ဢူဝ်ႇၶေႇ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ ၼႂ်းၵဵမ်း ဢႄႇလ်တႅၼ်ႇရိင်းၶႃႈ မၢႆ 24 ယဝ်ႉၶႃႈ။ ၶလိပ်ႉ 23 ၶႃႈ ဢွၼ်ၶိုၼ်ႈလင်ၶႃႈၵေႃႈ လူင်းၶူဝ်လႆမႃး မႃးတတ်းၶလိပ်ႉဝႆႉတီႈၽွၼ်းၼႃႇ ၼႆႉ ၽွၼ်းဢၼ်ၼႆႉၶႃႈၼႆႉ မူတ်ႉၼူၵ်ႉၵႃဝၢဝ်ႇ ၶႃႈလႆႈၶိုၼ်ႈလင်ၶႃႈမႂ်ႇ ဝၢင်း ဢၢႆႇထႅမ် ဝၢင်းဢၼ်ၶႃႈ မႃးလႆႈၵဵပ်း မႃးၵိူတ်ႇတီႈႁွင်ႈပရၸုမ်း ၶိုၼ်ႈလင်ၶႃႈ ၵႂႃႇမႂ်ႇထႅင်ႈတၢင်း ဝၢင်း တေလႆႈၶိုၼ်ႈၵႂႃႇလၢႆၵမ်းႁူႉၼႃႇ။ ဢၢႆႇထႅမ်မႃးၶႃႈ ဢမ်ႇလႆႈၵဵပ်း မီးပဵၼ်လၢႆတၢင်း။ မၼ်းၵႂႃႇၵဵပ်းႁေ ၶိုၼ်းၵႂႃႇတၢင်းၵဝ်ႇ ဢမ်ႇလႆႈလူး။ ၽွင်းလႆႈၵႂႃႇတၢင်းႁဝ်းၵေႃႈ မၼ်းၵျွၵ်ႉၶိုၼ်ႈလႆႈသုင်ယဝ်ႉ။ လဵပ်ႈလွႆႉ ၽၼ်းဢဝ်ၵၼ်လႄႈ တူဝ်ၼႆႉ တၢမ်ႇပိူင်မႃးၼႃႈ။ ၺႃးယိုဝ်းလူင် ၺႃးတူဝ်ၸိူင်ႉၼႆမႂ်ႇဢႃႈ ၸၢင်ႈၼႃႇၼႃႇ။ တူဝ်လဵတ်းႁႅင်းဝႃႈ လဵတ်းထူၼ်ႈ။ ႁိူၺ်း ႁိူၺ်း ႁိူၺ်း။ ႁိူၺ်း ၵၼ်ၵႂႃႇမႃးၵႆဢႃႈၵႆ။ ဢူဝ်ႇၶေႇ တတ်း ၺႃးၵၼ်တီႈပုၼ်ႉ တီႈၶႃႈတၢႆမိူဝ်ႈၵႆႈ။ ဢူဝ်ႇၶေႇ မႃးတေႃႇၵၼ်ၼႃႈၶႃႈ။ မိူဝ်ႈၵႆႈၶႃႈတူၵ်းဢႃႈ တၢႆၼႂ်းမွၵ်ႈၵဝ်ႈၼႃႇ ယိုဝ်းၵၼ် မႃးလင်မႃး တူၵ်းတၢႆၼႃႇၼႆႉ။ ၼႆႉလူဝ်ႇဝႅၼ်ၵၼ်ၼႃႇ တူၺ်းလီလီ ဝႅၼ်ၵႂႃႇ တေပူၼ်ႉႁႄႉ။ တူၵ်းၵႂႃႇတၢႆပုၼ်ႉၼေႃႈ မီးပိၵ်ႇၵေႃႈဢမ်ႇလွတ်ႈ။ ဝႅၼ်မႃး ဝႅၼ်မႃး။ တိုၵ်ႉၵႅမ်ၽၼ်းဢႃႈ တီႈပိူၼ်ႈ။ ဢူဝ်ႇၶေႇ လူင်းၼႆႉၵွၼ်ႇ လူင်းၵမ်းၼႆႉ။ တူၵ်းၵႂႃႇတၢႆဝႃႈၼႃႇ။ ငွႆး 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 ယိၼ်းသဵင်တိၼ်ၶႃႈပီႈ။ တူၵ်းၵႂႃႇတၢႆ ယၢမ်းတႄႉၵေႃႈ ၶိင်းၼႆဝႃႈၼႃႇၵေႃႈ။ ႁိူၺ်း ႁိူၺ်း ဢူဝ်းႁူဝ်း ၸႂ်ၵေႃႈၶိုၼ်ႈမူတ်းယဝ်ႉၼႃႇ။ ယႃႇဝႃႈလႆႈၵွႆထႅင်ႈၵမ်းမၼ်းၼႃႇ။ မႃးလႄႈ မႃးၵွႆပၼ်ၼႆႉထႅင်ႈဢေႃႈ။ ၵမ်းပႆႇယၢမ်းမႃး ပွၵ်ႈၼႃႈတၢင်းၼႆႉၼႃႇ။ မႃးပွၵ်ႈလႅၵ်ႈၵႂႃႇၼႆႉ ပွၵ်ႈတၢင်းသုတ်းလႄႈၼႃႇ။ ၶၢမ်ႇႁၼ်တၢင်းမႃးဢဝ်ဝႃႈၼၼ်။ ၵျွင်းလႆႈဝႅၼ်ၶၢမ်ႈတီႈၼၼ်ႈ ဢီႈလင်ၶႃႈ ၶႃႈဝႅၼ်မိူၼ်ၵၼ်။ ၶလိပ်ႉ 23 ၶႃႈ တၢင်ႇလီဢွၼ်မႃးၼႆႉ တၢင်းၼေႃႈ တေလႆႈၵႂႃႇလႆႈလၢႆတၢင်းၶႃႈ ဢမ်ႇႁူႉလူး။ ယင်း မၼ်းဝႃႈလၢႆၶလိပ်ႉဝႆႉၶႃႈယဝ်ႉ။ တႄႉၵေႃႈ ၶဝ် ယၢမ်ႈတူၺ်းယဝ်ႉၵေႃႈ ၶိုၼ်ႈၵႂႃႇၵေႃႈလႆႈ။ ၼႃႈမႆႉသဵဝ်ႈၸၼ် ၼႃႈမႆႉၸၼ်သဵဝ်ႈ ၼႆလူး။ ဢေႃႈ လူတ်ႇတၢင်းသလႃႇ 14 ပဵၼ်ၵၢင်ထိူၵ်ႈဢႃႈ။ ၼႆႉ ၸၢတ်ႈလီမႃးၼႆႉ လႆႈလႄႈၼႆႉၼေႃႈ။ ၼင်ႇၶၢဝ်ႇဢွၼ်မႃးၼႆႉ ၵႂႃႇလႆႈလၢႆတၢင်းၼႃႇၼႆႉ။ ၶၢဝ်ႇဢွၼ်မႃးၼႆႉလူး။ ဢေႃႈ ဢိၵ်ႇၽၢႆႇ ဝႅၼ်ႉလူင်းဢႃႈၼႃႇ တၢႆၼႃႇ မႃးတၢႆဝႆႉယူႇ။ ၸမ် ၵိၼ်လႆႈလႆႈ တဵမ်တဵမ် လွင်ႈၸၢမ်းတူၺ်းလူး။ တၢႆၵေႃႈ ဝႅၼ်ႉမႂ်ႇ ဢူဝ်ႇၶေႇ တၢႆၼႃႇ ၵႂႃႇ ၵႂႃႇၶႅၼ်ႇၶႄႇလႃႈ။ လိူဝ်တၢင်းၼႃႈၶႃႈ ပႆႇလႆႈဢွၼ်ၵႂႃႇ။ လိုၼ်းလႄႇဝႄႇ 4 ဝႃႈ။ ဢူဝ်ႇၶေႇ ၶိုၼ်းမႃးတၢင်းၵဝ်ႇဢႃႈ။ ၸႂ်ယဵၼ်ယဵၼ်ၵၼ် တူၵ်းၵႂႃႇတၢႆၸွမ်းၼေႃႈ။ ၵုၼ်ၸႄႈ လၢပ်ႇႁိၼ်ဝဵတ်ႉ။ ဢဝ်ဝႆႉသႂ်ႇႁၢင်ႈၵွၼ်ႇၼေႃႈ။ ဢူဝ်ႇၶေႇ မူတ်းယဝ်ႉၶႃႈ။ ဢၼ်ၼၼ်ႉပဵၼ်တၢင်းၶႃႈ ဢွၼ်မႃးၶလိပ်ႉ 23 ၼႃႇ။ လႄႈၵေႃႈ ၵွၼ်ႇၶိုၼ်ႈဢၼ်ၼႆႉ ၶိုၼ်ႈဢၼ်တႃႇတီႈပုၼ်ႉၼႆႉ လူင်းၵႂႃႇပုၼ်ႉ ၵႂႃႇၵဵပ်းဢီႈသင်ၼႃႇ ၵႂႃႇၵဵပ်းႁိၼ် ၵႂႃႇၵဵပ်းၵုၼ်ၸႄႈ ၵုၼ်ၸႄႈမႁႃႇလႆးဢႃႈ ၵႂႃႇသေႃးမႁႃႇလႆးဢႃႈ ပၼ်ၸွမ်ဝႅတ်ႉထူပ်းဢႃႈ။ ဢူၺ်း တၢင်းၼႆႉလူင်းလႆႈဢႃႈ။ မၼ်းႁၼ်ၼႃႇ မၼ်းႁၼ်ၼႃႇ။ ဢၼ်ၼၼ်ႉပဵၼ်ႁုၼ်ႇၶျိူတ်ႉၵၼ်လူင်းၼႄႇ ပဵၼ်မႆႉၵၼ်လူင်းၼႄႇ။ ယွၼ်ႉလူင်းဢႃႈ တူၺ်းတၢင်းၼႆႉလူင်း ပဵၼ်ယၢင်ႇဝႃႈ။ မႃးလႄႈၵေႃႈ တင်ႈၶႃႈမႃးဝၼ်းၼၼ်ႉၼႃႇၼေႃႈ။ ၸႂ်ႈယဝ်ႉ တင်ႈမႂ်ႇယဝ်ႉ။ ဢူဝ်ႇၶေႇ တၢင်းၵဝ်ႇဝႆႉ။ ၼင်ႈၵွၼ်ႇ ၵူၺ်းၶႂ်ႈမႃးၽၼ်း လႆႈၶဝ်ႈလႆႈၶႃႈ ဝၢႆး 23 ၶႃႈ ဢဝ်ၵႂႃႇၵဵပ်း ၵႂႃႇသေႃးမႁႃႇလႆး ဢဝ်ၵႂႃႇပၼ်ၸွမ်ဝႅတ်ႉထူပ်းဢႃႈ ၸွမ်ဝႅတ်ႉထူပ်းယူႇၼႆႉ ဝၢပ်ႇဝၢပ်ႇလူင်းၼႃႇ။ ၼႆႉပီႈပွၵ်ႉ ပွၵ်ႉယဵပ်ႉၶူဝ်း ၽႂ်ၶႂ်ႈယဵပ်ႉၶူဝ်းၵေႃႈ မႃးယဵပ်ႉလႆႈၼႃႇ။ Oh, go inside. ပိူၼ်ႈဝႃႈပၼ်ပွၵ်ႉယဵပ်ႉ ဢမ်ႇသေလုၼ်းၶႃႈဝႃႈ ဢမ်ႇသေငိုၼ်း သေလႄႈဝႄႈဝႃႈ ပွၵ်ႉယဵပ်ႉပၼ်ၽရီး ပေႃးၶႂ်ႈ ပေႃးႁဝ်း ပေႃးယဵပ်ႉဢဝ်ၵွႆးတီႈၽွၼ်းၼၼ်ႉ တေသေလုၼ်းၶႃႈဝႃႈၼၼ်ၼႃႇ။ ၼႆႉ ဢဝ်ၵုၼ်ၸႄႈလၢပ်ႇႁိၼ်မႃးပၼ်ၵွၼ်ႇၼႃႇ။ Back to learn another? Why, of course. ပၼ်ၵုၼ်ၸႄႈလၢပ်ႇႁိၼ်။ Are you certain you're willing to give your glintstone key to me? My, oh my. Thank you. Thank you dearly. Now I can go back to the academy to resume my study of glintstone sorceries and the very stars. ၸွမ်းဢႃႈ ၸဝ်ႈဝႃႈ ပၺ်ႇၺႃႇ။ Back to learn another? Why, of course. Oh, did I not mention I'm a bloodstone? I don't even have a pebble's worth of power, so I'm afraid I can't help you decipher the scroll. I'm sorry I'm so useless. I truly am. ပၼ်မူၼ်းၸႂ်လိူၵ်ႈၵေႃႈဢမ်ႇဢဝ် မၼ်းဝႃႈဢမ်ႇဢၢၼ်ႇ။ ဢူဝ်ႇၶေႇ ၵေႃႈတႄႉၵႂႃႇတီႈမႁႃလႆးဢၼ်ၼႆႉၼႃႇ ဝပ်ႉဝပ်ႉၵႂႃႇမႁႃလႆး တေလႆႈၵႂႃႇယၢင်ႈထႅင်ႈတီႈမႁႃလႆး တီႈၼၼ်ႈပဵၼ် ၵိၼ်ၶႃႈဝႃႈ ၵမ်းၵႆႉဢွၼ်ၵႂႃႇ ၶႂ်ႈဢွၼ်မႃးပိုတ်ႇဢၼ်ပဵၼ်ဢၼ်ၼၼ်ႉၵွၼ်ႇထႅင်ႈတီႈၼႃႇ။ ၵမ်းၼႃႇ ႁႂ်ႈယွၼ်းတူၺ်း လိုမ်းပႅတ်ႈ။ ၼႆႉ ၼႆႉ ႁွႆႈၶွႆႈၼႃႇ။ ဢဝ်ဢၼ်ထူပ်းပၼ်မိူဝ်ႈၵႆႈ ၶႃႈဝႃႈ ပၼ်ႁႃ ပၺ်ႇၺႃႇၼႆႉ ဢဝ်မႃးပိုတ်ႇတီႈၽွၼ်းၼႃႇ။ ယွၼ်းတင်ႈဢၼ်ၼၼ်ႉၵွၼ်ႇ။ တႄႇဝႃႈ ပဵၼ်ယုၵ်ႉမိုဝ်းသွင်ၽၢႆႇၼႃႇ။ ႁဵၼ်းလႆႈၼႆႉ ဢဝ်မႃးၸႂ်ႉတီႈၼႆႈ တေၶဝ်ႈလႆႈဝႃႈ တဵမ်တဵမ်။ ၸႂ်ႉၽိတ်းတၢင်း ၼင်ႈလိၵ်ႈတိၵ်ႈဢႃႈ ၼွင်ႉၵေႃႉၼႆႉၵေႃႈ ၼႃႇယဝ်ႉ။ လႆႈတႄႉလႃႇဝႃႈ ယဝ်ႉဝႃႈၼႆႉ လႆႈၼႃႇ လႆႈၶၢႆၶီႈၼႃးဢႃႈ လႄႈၶဝ် ပဵၼ်ၵူၼ်းလႆႈဝိသဵတ်ႇဢႃႈ ၵႂႃႇၵဵပ်းသၢႆၶေႃးသၢႆဝႅတ်ႉလႆႈထႅင်ႈၼၼ်ႉၼႃႇ။ ဢူၺ်း ပႆလီလီၵမ်းတူၵ်းဢႃႈ။ ဢေႃႈ ၼႃႈၽႃတင်းလႂ်ဝႃႈ။ တၢင်းၼၼ်ႉၵေႃႈ ပႆႇလႆႈၵႂႃႇ တၢင်းဢၼ်ပဵၼ် ဢၼ်လႂ်ၵႂႃႇၺႃးၼွင်ႉၼႄႇၽေးလီႇ ထႅင်ႈၵေႃႉၵမ်းၼႃႇ ၵမ်းပႆႇလႆႈဢွၼ်ၵႂႃႇ။ ဢူဝ်ႇၶေႇ တေဢွၼ်ၵၼ်ႁၼ်တူပ်းထႅင်ႈၵမ်း မူတ်းၼူၵ်ႉၵႃဝဝ်ႇ ၸႂ်ႈဢၼ်ၸႂ်လီၼႃႇယဝ်ႉ။ ႁွင်ႈၼိုင်ႈၼႂ်းဢႃႇၶၢၼ်ႇႁဵၼ်း မူတ်း ၶႃႈယွၼ်းလူင်းၼႆႉၵွၼ်ႇၼႃႇ ဝႃႈမၼ်းၸႂ်ႈၼႆဝႃႈ ၽႅဝ်ၶႃႈလိုမ်းတီႈ ၸႂ်ႈဝႃႈ ထူပ်းၶလိပ်ႉၶူၼ်းၵႂႃႇထၢႆႇလႆႈထႅင်ႈ။ ဢူဝ်းႁူဝ်း ၸႂ်ႈတီႈ တွင်ႈပၼ်ႇဢိတ်းၶႃႈ။ ဢိတ်းၼႂ်းႁွင်ႈ ဢိတ်းၼႂ်းၵွမ်ႉၸႂ် ဢၼ်ၼႆႉယဝ်ႉ ႁွင်ႈၼိုင်ႈၼႂ်းဢႃႇၶၢၼ်ႇႁဵၼ်းၼႆႉယဝ်ႉ။ ၼႆႉ လူင်းဢွၵ်ႇမႃးၼႆႉ ငွပ်းၵၼ်ၼႆႉလႄႈ ၼႆႉ ႁၼ်ၸွမ်းဝႅတ်ႉထူပ်းၼႆႉလူး။ ၸွမ်းဝႅတ်ႉထူပ်း ၶိတ်းၶူၼ်းၵႃႇထႃႇမႂ်ႇလႆႈဢႃႈ။ ၵေႃႈၼင်တၢႆပႅတ်ႈ ႁိုဝ် မၼ်းတၢႆၵွၼ်ႇ။ သၼၢမ်ၽလင်းထူပ်းဝႃႈ ပဵၼ်ၵူၼ်းၶိတ်းၶူၼ်းၵႃႇထႃႇမႂ်ႇလႆႈ။ ၸႂ်မၼ်း ၸႂ်ဝၢင်းၵႃႈၸွင်ႇဢဝ် ပဵၼ်ၶႅၼ်ႇၵၼ်ၼႃႇ ၵေႃႈၶႅၼ်ႇၶွင်မၼ်း။ တၢင်းၼႆႉၵေႃႈ ၵႆႉဢွၼ်လူင်းၵႂႃႇယူႇၼေႃႈ။ ပွတ်းလဵၼ်ႈၼႆႉလႃႈ ၶႃႈတႄႉ ဢမ်ႇလႆႈသၵ်ႉ။ ဝပ်ႉထႅင်ႈ ဢလူဝ်း ၵႆႉဝပ်ႉလႄႈ တႄႉၵေႃႈ လႆႈလမ်း ႁႂ်ႈဢၼ်ၼၼ်ႉ ထွၼ်ဢဝ်ယဝ်ႉ လမ်းၶူင်းလမ်းၶၢၼ်း ဢဝ်ၼႆ။ ၽွင်ႈတႄႉၵေႃႈ မႃးၸွႆႈလႆႈၼႃႇ။ ဢၢႆႈလူင်ၺႃးဢီႇၼႃႇ တင်းဢဝ်ဢီႇ ဢၢႆႈဢွၼ်ႇမေႇတဵၼ်ႇ။ သၢင်ႈသၢႆၽႃႉၵေႃႈ ဢမ်ႇလႆႈဝႃႈ။ ဢူဝ်းႁူဝ်း ႁၼ်ၶၢဝ်ယူႇ။ သၢင်ႈလႆႈၵေႃႈ သၢတ်ႈသၢတ်ႈသီႇၼၼ်ႉမၼ်းဢႃႈ။ ၶႅၼ်ၶဝ်လူး။ ၸၢင်ႈပႃၼႆႉၼႃႇ။ ႁၢႆ ၶိူင်ႈထရမၢၼ်ၼႃႇ ၶိူင်ႈထရမၢၼ် သမႆၵဝ်ႇၵႄႇဝႆႉ။ တၢင်းၼႆႉၵေႃႈ မီးပူႇပၼ်ႁူဝ်ၼၵ်ႉဝဵတ်ႉ ဢၼ်ၼၼ်ႉၼႃႇ တၢင်းၼၼ်ႉၼႃႇ ၼႆႉမီးၼႆႉၼႆႉ။ ၼၵ်ႉဝဵတ်ႉဢီႈသင်ၵေႃႈ ဢမ်ႇလႆႈဢၢၼ်ႇ။ မႃးတၢင်းၼႆႉ မီးတီႈၵဵပ်းမၢၵ်ႇမႆႉၶမ်း ၵေႃႈမီးပူတႄႇၵိူတ်ႇမႃးတူဝ်ၶႃႈၼႃႇ ပူလူင်။ မၼ်းပွႆႇထၢတ်ႈၼွၼ်းလပ်းဢိူဝ်ႈ ပေႃးထၢတ်ႈဢၼ်ၼႆႉတဵမ် ဢႅပ်ႇၼွၼ်းလပ်းၶႃႈၼႃႇ ႁဝ်းၶႃႈဢမ်ႇတွင်းၽိတ်းလႄႈ ၶႂ်ႈပွႆႇတဵမ်လႄႈ ၼွၼ်းလပ်းဝႆႉ ဝၼ်းပိူၼ်ႈမႃးမၢင်ႇ တိုင်ႉတိုင်ႉတိုင်ႉ။ ၼႆႉတၢင်းလပ်ႉထႅင်ႈၶႃႈ တၢင်းလူင်းတၢင်းလပ်ႉ။ ပူၼွၼ်းလပ်းၼႂ်းတၢင်းတူဝ် မၼ်းလပ်းတႄႉ ၺႃးၺွပ်း ဢူဝ်ႈႁူဝ်ႈ တဵမ်တဵမ်။ ထွႆၵွၼ်ႇ။ တေတူၵ်းဢႃႈ တေတူၵ်းဢႃႈ။ မူတ်းတူၵ်းဢႃႈ ၼႆႉလႆႈၵွႆဢၼ်ၼၼ်ႉ။ ၼႂ်းၵျွင်းမၼ်းမီးၼႂ်းထႅင်ႈတူဝ်ၶႃႈ မႂ်ႇမႂ်ႇဝႃႈတၢင်းၼႆႉ လူဝ်ႇပူလပ်း ပူၺႃးဝဵတ်ႉလပ်း ဝဵတ်ႉသလူပ်ႇဢႃႈ။ ၼႆႉတၢင်းလပ်းၼေႃႈ။ ၼႆႉလႆႈဝႅၼ်ႉၶိုၼ်ႈၵႂႃႇတၢင်းၼႆႉ ၼႆႉတၢင်းၵႂႃႇၶဝ်ႈပွတ်းဢႃႈၼႆႉ။ ပႆလီလီၶႃႈၼႃႈ ၵူတ်းတူၵ်း။ ၵမ်းၼႆႉ မီးလုၵ်ႈၵေႃႈ ယင်းၵိင်ႇလူင်းမႃးၼၼ်ႉၼၼ်ႉလူး။ မႃးၵိင်ႇလူင်းမႃးထႅင်ႈလူး ၵႆႉၶဝ်ႈမႃး။ ယူႇဝႆႉၼႆႉ ၵႂႃႇယူႇၽၢႆႇပုၼ်ႉ ၼၼ်ႉၵေႃႈ လႅၼ်ႈယၢဝ်းၶိုၼ်ႈဢဝ်ဝႆးဝႆး မွင်လူင်းမႃးထႅင်ႈ။ ၵူၸၢင်ႈၼႅမ်ႉလႆႈဝႃႈ။ ဢၼ်ၼႆႉပဵၼ် ၽၵ်းတူဝၢပ်ႇၵႂႃႇ ဢၼ်ၼႆႉၶႃႈ ၼႆႉၼႃႇ။ ၽၵ်းတူဝၢပ်ႇၵႂႃႇ ပူတ်ႇဢၼ်ၼႆႉ ပူတ်ႇၽုၵ်ႇၸတႃးၼႆႉၶႃႈ။ ပေႃးၽႂ်ဝၢပ်ႇၶႂ်ႈၵႂႃႇၵေႃႈ ဝၢပ်ႇၼႆႉၵႂႃႇလႆႈ။ ဢၼ်ၼၼ်ႉၶႃႈ ဢမ်ႇၵႂႃႇၶႃႈ ၶၢၼ်ႉလႅၼ်ႈၶိုၼ်ႈမႃးမႂ်ႇ။ ဢူဝ်ႈ ယႃႈ ဢၢႆႈၼႆႉ ၶႅၼ်ႇထူၼ်ႈၶႃႈၼႆႉ။ ဢူဝ်းႁူဝ်း လုၼ်းလိူဝ် ငႃးလႆႈၵွႆဝႃႈၼေႃႈ လႆႈလူင်းမႃးဝႃႈ။ တၢင်းၼႆႉ မီးၸွမ်ဝဵတ်ႉၶႃႈ။ တဵမ်တဵမ်ၼႃႈ လိူတ်ႈၵႂႃႇလူၺ်ႈ တဝ်ႈလူၺ်ႈ ဢူဝ်ႇၶေႇ။ ပီႈၸၢႆးႁႅင်း ၶၢမ်ႈၵႆ ပီႈၸၢႆးၸွမ်ဝဵတ်ႉ တၢႆသႃႉ။ မႃးဢူဝ်းမႃးဢိူဝ်ႈယင်း။ ၼၢင်းမႄႈ တၢင်းၼႆႉ မီးၽၵ်းတူပၼ်ပိုတ်ႇၶႃႈၼႆႉၼႃႇ။ ၵႂႃႇပိုတ်ႇ ၵႂႃႇၺႃးတီႈၸွမ်ဝဵတ်ႉသွင်တူဝ် ၸုၵ်းပႂ်ႉတီႈၼႆႈ။ ပေႃးၽႂ်တၢႆၼႆ လႅၼ်ႈၶိုၼ်ႈမႃးၼႆ ၶဝ်ႈၵႂႃႇၼႆႉၵေႃႈလႆႈ။ ပေႃးၽႂ်ၵႂႃႇမၢင်ပွတ်းၼႆ တၢႆ ပေႃးမႃးပိုတ်ႇတၢင်းဝႆႉဢႃႈ။ ပွတ်းယူႇၼႂ်းၼႆႉဢႃႈ။ ပွတ်းလႅၼ်ႇၼီႇလႃႉ လႅၼ်ႇၼႃႇလႃႉ လႅၼ်ႇၼႃႇလႃႉ။ ဢၼ်ၼၼ်ႉပဵၼ် ၶႃႈယင်းမီးတႆးၵေႃႉဢွၼ်ၶႃႈမႃးၼႆႉၼႃႇ။ မီးတႆးၵေႃႉဢွၼ်မႃးၶႃႈ ဢမ်ႇႁူႉ။ ၵၼ်ဝဵတ်ႉဝႆႉၵွၼ်ႇ လွင်ႈမီးဝဵတ်ႉထႅင်ႈ။ ဢဝ် မႃးဢွၵ်ႇတၢင်းဢၼ်မိူဝ်ႈၵႆႈ တၢင်းၶႃႈလႅၼ်ႈမႃး ၶိုၼ်ႈၵႂႃႇပိၵ်ႉမၢၵ်ႇႁိၼ်ၵေႃႈလႆႈ တၢင်းၼိူဝ်ၼႆႉ။ မၼ်းတေမီးယၵ်ႉ ပီႈၵိင်ႇမၢၵ်ႇႁိၼ်ၼၼ်ႉလူး။ မီးၸွမ်ဝဵတ်ႉလႄႈ။ ဢဝ်ၸွမ်ဝဵတ်ႉဝႃႈ။ တၢင်းၼႂ်းၵေႃႈမီးလႃႇဝႃႈ ယင်းဝႃႈ။ တၢႆ။ မီးတူဝ်ပၼ်ၵဵပ်းၶွင်ႁႂ်ႈဢၼ် သၶႃႇလပ်ႉ ႁိၼ်ၸရၢတ်ႈ သၶႃႇလပ်ႉ။ ငိုၼ်းထွင်းၶမ်း လႄႇဝႄႇ 7။ ဢူဝ်ႇၶေႇ မႃးပွင်ႇၼႆႉၼႆႉ တၢင်းဝၢပ်ႇၵႂႃႇ ပေႃးလႆႈ ၶႂ်ႈဝႃႈ ပေႃးလႆႈလႄႇ တီႈၵႆႉယူႇထႅဝ်ၼၼ်ႉၼႃႇ ႁိုဝ်ဝႃႈ ဝူတ်ႉပုၵ်ႉသတႃးၼႆႉၼႃႇ။ ဢူဝ်ႇၶေႇၶႃႈ ဝႃႈလႆႈၶႃႈ ၵဵပ်းၶွင်မူတ်းယဝ်ႉၼႃႇ မူတ်းလႆႈ ပႆႇႁူႉ တၢင်းၼႆႉ တၢင်းၶိုၼ်ႈၼႃႇ မၢင်ပွတ်းၶႃႈၼႆႉ ပွတ်း လဵၼ်ႈၼၼ်ႉ လဵၼ်ႈၼႆႉလႃႈ။ เตรียมตัวเตรียมใจก่อน เตรียมตัวเตรียมใจ ၼႂ်းႁွင်ႈၼႆႉၶႃႈ ပွတ်း လဝ်ႈထူၼ်ႈၶႃႈၼႆႉၼႃႇ ဝႃႈၸိူင်ႉၸဝ်ႈၼၢင်းမႅၼ်ႈသီႇမၢၼ်ႈၼႃႇ။ Little Culver. I'll soon birth thee anew, a sweeting, fresh and pure. ၼင်ႇလဝ်ႈၶႃႈႁႃႉ။ ၼႆႉ ဢဝ်တူဝ်ဢၼ်လိူင်လိူင်ၼႆႉ မၼ်းပဵၼ်တူဝ်ၵေႃႇၼႆႉ ပဵၼ်တူဝ်ပပ်ႉၵေႃႇ။ ၵွင်ႈတေႃႇၵေႃႈၽၼ်း မိူဝ်ႈၶႃႈလဵၼ်ႈလွၵ်ႇတၢင်းၶိုၼ်ႈ ၶႃႈဢမ်ႇႁူႉ ၶႃႈမႃးၵႂႃႇၵူႈတူဝ် တႄႉ။ ၵွင်ႈၶိုၼ်ႈမီးၵႂႃႇ ႁဵတ်းၼၼ်ၵေႃႈ လႅၼ်ႈႁႃတူဝ်။ Come, sweetings. Time to be born anew. ၺႃးၵိၼ်ဢဝ်မဵၼ်ႈ လႅၼ်ႈႁႃတူဝ် ဢၼ်ႁၢင်ႈၵႃႇထႃႇၼၼ်ႉ ယူႇလင်။ ပဵၼ်တိၼ်လႄႈ။ တေႁွင်ႉၵႂၢင်ႈၼႆႉ တူဝ်ဢၼ်ႁိူဝ်ႈႁိူဝ်ႈၼႆႉ။ Time to be born anew. လႅၼ်ႈၵႂၢမ်းမွင်းလႄႈၵေႃႈ လႅၼ်ႈလင်ၼၼ်ႉၼႃႇ။ ၸႂ်ႁွင်ႉၵႂၢမ်းလႄႈ ႁွင်ႉၵႃႇထႃႇ။ လႅပ်ႈလွႆးဢဝ်ၶႃႈ။ လႅပ်ႈလွႆးၵေႃႈ ႁဵတ်းဝႆႉ ငၢႆႈၼင်ႇဢဝ် လႅပ်ႈလွႆးတႄႉလႄႈ မၼ်းလူႉလဝ်ႈလႄႈ။ Ah, my beloved, have no fear. I will hold thee. Patience. Ye will be countless born forever and ever. Upon my name as Ranni the Witch. Mother's rich slumber shall not be disturbed by thee. Foul trespasser. Send word far and wide. ၼႆႉၼႃႇ သမႆၼုမ်ႇၼုမ်ႇ သမႆမႄႈၼၢင်းၶဝ် ၶႅၼ်ႇၶႅၼ်ႇ။ Of the last queen of Caria, Rennala of the Full Moon. ၸၼ်ၽဵၼ်ႇ လဵၼ်ႇၼႄႇလႃႉ လဵၼ်ႇၼႃႇလႃႉ။ And the majesty of the night she conjureth. Thy fate lieth under my moon. ဢူဝ်း ဢႃႇလႆၵၼ်ၶႃႈၼႆႉ တဵမ်တဵမ် ပၼ်ၶႃႈ ပိုင်ႈပၢင်ႈၵမ်းၵၼ်မူတ်း။ ဢူဝ်ႇၶေႇ လႅၼ်ႈၵၼ်မႂ်ႇ ဢဝ်ယဝ်ႉလႃႇဝႃႈ။ Thy fate lieth under my moon. ဢူဝ်းႁူဝ်း ဢူဝ်ႇၶေႇၶႃႈ တတ်းၶလိပ်ႉမႃးဢွၵ်ႇၼႆၶႃႈ။ လႆႈၵေႃႈၶႃႈ ပိၼ်ႇလၢဝ်ပႅတ်ႈယဝ်ႉၶႃႈ။ ဢဝ်လၢဝ်မၼ်း ၶႃႈၸႂ်ႉယႂ်ႇယႂ်ႇယၢဝ်းယၢဝ်းၼၼ်ႉ မၼ်းပဵၼ် ဢဝ်ယွၼ်းပိၼ်ႇလၢဝ်ဢိတ်း ဢဝ်လၢဝ်တီႈၵွင်ႈၶႃႈၼႆႉ မၢင်ဢဝ်။ ၶႂ်ႈယၢပ်ႇဝႆႉၶဝ်ၼႃႇ လွၵ်းၶဝ်ဢပ်းလႅတ်ႇႁႂ်ႈလီၵွၼ်ႇၼႆႉ။ ပေႃးၶႃႈလဵၼ်ႈၵမ်းတၢင်းသုတ်း ၶႃႈမၢင်ၵမ်းလဵဝ်လႆႈတူဝ်ၼႆႉ။ ဢူဝ်ႇၶေႇ လူင်းမႃးၶႃႈပီႈ ၼၢင်းယႃႇ ယႃႇၼႃႇ။ ဢူဝ်ႈႁူဝ်ႈ ႁွင်ႉတႆးၵေႃႉမႃးၸွႆႈဝႃႈ။ ဢူဝ်ႈ ဢူဝ်ႈႁူဝ်ႈ ၼႃႈၵႃးပိုတ်ႇၽႆးၵေႃႈမီး။ Thy fate lieth under mine. ဢူဝ်ႇၶေႇၶႃႈ မၢင် ၸဝ်ႈယိင်းၶုၼ်ႁေႃၶမ်း ၸဝ်ႈၼၢင်းမႂ်ႇသိၼ် လဵၼ်ႈၼႃႇလႃႇမႃး ပေႉၶႃႈ ယွၼ်းမႃးသိုဝ်ႉ မႃးသိုဝ်ႉဢီႈသင်ဢႃႈ ၶူင်းႁႅင်ႇလူးၼႆႉ ဢပ်ႉလႄႇဝႄႇ တေလႆႈဢပ်ႉလႄႇဝႄႇၶွင်ၶႃႈယိင်း ၼုၼ်ႉၶႃႈ မီးၼႂ်းႁွင်ႈၼၼ်ႉ ဢဝ်မႃးလႆႈ ၶႂ်ႈၼဵၵ်းၸႂ်ၼႆႉ ဢၼ်ၶႃႈၵဵပ်းမႃးၸိူဝ်းၼႆႉ မိုၼ်ႇ ၸိူဝ်းၶူင်းႁႅင်ႇလူးလႆႈသွင်ဢၼ် သၢၵ်ႈၶေႃးလၢႆး ၶႂ်ႈႁွင်ႉသမွၼ်ႇ ဢသဝိၼ်း ႁေႃၶၢတ်ႇလူႇထဵဝ် မႃးၸွႆႈဢႃႈ။ ပေႃးၶႃႈဢမ်ႇၸႂ်ႉၶူင်းႁႅင်ႇလူး ၶႃႈ မၼ်းၸႂ်ႉဢမ်ႇလႆႈလႄႈ ဢႅတ်ႉပီႇၶႃႈဢမ်ႇထိုင်။ ဢူဝ်ႇၶေႇ မႃးၺႃးၵၼ်ၼႃႈ ႁွင်ႈၼႆႉၶႃႈ တႄႉၵေႃႈ ယွၼ်းတဵမ်တူဝ်ၵမ်းၶႃႈၼႃႈ။ ႁွင်ႉဢသဝိၼ်းႁေႃၶၢတ်ႇၸွႆႈဢိတ်းလူး။ ဢမ်ႇမၢင်ၵေႃႈပေႉ ၸႂ်ႉလၢပ်ႇၽိတ်းၵူင်းၼႆၵေႃႈ မႆႈပေႉမႃး။ တူဝ်ဢၼ်ၼၼ်ႉ လႆႈၵမ်းလဵဝ် မႆႈမူယၢမ်းလႄႈ ဝႆႉတႃႇပေႃးၶေႃႈၼႆၼၼ်ႉၼႃႇ ဝဵၼ်ႈႁႅင်းၼႃႇ။ ၵေႃႈလႄႈ ဝဵၼ်ႈႁႅင်း ဢမ်ႇၵႃး ပႆႁွင်ႉသမွၼ်ႇမႃးၸွႆႈထႅင်ႈၼႆ။ တူဝ်ၼႆႉတႄႉၶႃႈ မၢင်ၵမ်းလဵဝ်ၵေႃႈ တၢႆယဝ်ႉ။ ၼႃႇ တၢႆယဝ်ႉဢႃႈ ၼၼ်ႉလႄႈ ၼႆႉ လၢင်ႈသွင်ၼႆႉ။ တဵမ်တဵမ် တၢႆဢွင်ႇၵေႃႈဝႃႈ။ ဢူဝ်ႇၶေႇ ယိၼ်းၸူမ်းၶႃႈ ၸဝ်ႈဝိၼ်းႁေႃၶၢတ်ႇ တီႈမႃးၸွႆႈၶႃႈ။ ယင်းမီးပီႈႁေႃၶၢတ်ႇလႄႈ ၶႃႈဢမ်ႇပေႉၶႃႈၼႆႉ။ ႁႂ်ႈႁႄႉၼႃႇ မၼ်းၼင်ႈလႄႈ ႁႄႉ။ ဢူဝ်ႇၶေႇၶႃႈ တဵင်ႈဢဝ်ၼႃႇ။ Where did ye flee, my sweetings? Come out from whence ye hide. There are books and light aplenty. Dither not. Come out, say I, or will ye be gravestones, to be better born anew? တူဝ်ရႃႇၸိၼီႇ လဵၼ်ႈၼႃႇလႃႇၼႆႉ လီသတေႇတတ်ႉလႆႈၶႃႈၼႆႉၼႃႇ။ ဢဝ်ၶႂ်ႈၶႂ်ႈလီ ၵေႃႈၼႃႇ လူဝ်ႇၵႂႃႇၵဵပ်းဢၼ်လီမႃးၵွၼ်ႇၼႃႇ။ ဢၼ်ၼႆႉ တိူၵ်ႈၼႆႉ ပိုတ်ႇလႆႈၶႃႈၼႃႇ။ လူဝ်ႇၵႂႃႇၵဵပ်းၵုၼ်ၸႄႇၵၢၵ်ႇသေႃးမႃးၵွၼ်ႇ။ ဢၼ်ၼၼ်ႉ မၼ်းတေလႆႈႁဵတ်းၶိုၼ်းၶွင် ဢၼ်ၼၼ်ႉ ႁဵတ်း ၶႂဵတ်ႉ ၽႃႇရၵိတ်ႉၶွင်လႅၼ်ၼီႇဢႃႈ ၽိုၵ်းၽွၼ်း။ ဢူဝ်ႇၶေႇ မႃးၼင်ႈလဵၼ်ႈၵေႃႈ လဵၼ်ႈဢၼ်လႂ်ၵေႃႈ တတ်းၶလိပ်ႉဝႆႉၵႃႈၼႆႉၵွၼ်ႇၶႃႈၼႃႈ။ ဢူဝ်ႇၶေႇ မႂ်ႇသုင်ၶႃႈ။ ယႃႇလိုမ်းတိတ်းတၢမ်းတေႃႇၵၼ်ထႅင်ႈ မၢႆ 25 ၶႃႈၼႃႈ။ ဢေႃႈ ၵႂႃႇတတ်းၶလိပ်ႉၵွၼ်ႇ တၢႆၼမ်ၼႃႇ ၶလိပ်ႉၼႆႉမေႃႈ တတ်းလႆႈၵၼ်လႄႈ မႃးမၢင်ပွတ်းတူဝ်လဵဝ်ဢိူဝ်ႈ။ ထႅင်ႈပီႈ ဢသဝိၼ်း လုတ်ႉထႅဝ်ႁၵ်ႉ ႁူၵ်းၶႃ တႄႉ မႃးၸွႆႈၶႃႈ လမ်းပေႉၼႃႈ။